ဢေႃႈၶႃႈ မႃးၺႃးၶႃႈ မိူင်းသႅမ်ဝလွၵ်ႉထႅင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ သဵပ်းသူမ်ႈ တိုၵ်ႉပုင်ႇၶိူင်ႈၵႃႇရီႇ သွတ်ႉၵႃႇရီႇႁဝ်းၶႃႈၼေႃႈ။ ၼႆႉၵေႃႈ တေပဵၼ် ၶိူင်ႈၵႃႇရီႇၼႆႉ သႂ်ႇႁၢင်ႈလၢႆလၢႆလၢႆ။ ၼႆႉၵေႃႈ တေမီးၶႆႇၶႃႈၼေႃႈ၊ ၽူင်ၵႃႇရီႇ လႄႈၵေႃႈ ၽိတ်ႉၽဝ် ၼမ်ႉမၼ်းၽိတ်ႉၽဝ်ၶႃႈၼႃႇ။ ၼႆႉၵေႃႈ တေပဵၼ်ၼမ်ႉမၼ်းၽိတ်ႉၽဝ်ၼႆႉၶႃႈ။ လႄႈၵေႃႈ တေထၢႆႇလူၺ်ႈၼူမ်းယဵဝ်ႇၼႆႉၶႃႈၼေႃႈ။ ၼႆႉ မိူဝ်ႈၵႆႈၼႆႉ သႂ်ႇၵႂႃႇယဝ်ႉၼႆႉ တေမီးႁၢင်ႈလၢႆလၢႆလၢႆၼႆႉ တေမီးမႃး ၼမ်ႉမၼ်းႁွႆၼႆႉ သီႇဢိဝ်ႇၶၢဝ်ၼႆႉ ၶျူးရူတ်ႉ ရူတ်ႉတီႇ ၼမ်ႉတၢၼ်ႇၼႆႉ ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သွတ်ႉၽတ်းၽူင်ၵႃႇရီႇၼႆႉ။ မိူဝ်ႈၼႆႉ ႁဝ်းၶႃႈၵေႃႈ တေႁဵတ်းၽတ်းၽူင်ၵႃႇရီႇၵႆႇ သႂ်ႇပႃမိုၵ်ႇၼႆႉၼႃႇၶႃႈၼႃႇ။ ၵမ်းၼႆႉၵေႃႈ ႁဝ်းၵေႃႈမႃးၶူဝ်ႈၵႆႇႁဝ်းၶႃႈ၊ ပိုတ်ႇၾႆးသႂ်ႇၼမ်ႉမၼ်းၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်သဵပ်းသူမ်ႈ ၸၢၵ်ႇလၢၼ်ႉလိင်းၶူၺ်ႇသိၼ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်မေႇၼူး လင်မေႇၼူး ၸိုဝ်ႈသဵင်ယႂ်ႇဢၼ်ၼိုင်ႈ ၶွင်ပီႈၼွင်ႉထႆးၶဝ်ၶႃႈၼႃႇ။ ၵႆႇၽတ်းၽူင်ၵႃႇရီႇၼႆႉ ပေႃးႁဝ်းၶဝ်ႈၵႂႃႇၼႂ်းလၢၼ်ႉဢႃႁၢၼ်တၢမ်သင်ႇၼႆႉ တေမီးၵၼ်ၵူႈလၢၼ်ႉၶႃႈၼႃႇ။ မူၵွပ်ႇၽတ်းၽူင်ၵႃႇရီႇဝႃႈၸိူင်ႉၼႆၵေႃႈ မီးၶႃႈ။ ၵႃႇရီႇထလေးဝႃႈၸိူင်ႉၼႆၶႃႈၼေႃႈ။ ယူႇတီႈႁဝ်းၶႂ်ႈၵိၼ်ၼၼ်ႉၶႃႈၼႃႇၼေႃႈ။ ၶႂ်ႈၵိၼ်ၽတ်းၽူင်ၵႃႇရီႇသင်ၼႆ ပေႃးၶဝ်ႈလၢၼ်ႉၵေႃႈ သႃမၢတ်ႈၵႂႃႇသင်ႇလႆႈၶႃႈ။ မေႇၼူးၼႆႉ ပဵၼ်လၢၼ်ႉဢႃႁၢၼ်တၢမ်သင်ႇၼႆႉ တေမီးၵၼ်ၵူႈလၢၼ်ႉၶႃႈၼႃႇ။ မေႇၼူးၼႆႉ ဢမ်ႇဝႃႈၵူၼ်းထႆး ဢမ်ႇဝႃႈၵူၼ်းၼွၵ်ႈမိူင်းၶဝ်ၶႃႈၼေႃႈ၊ ဢမ်ႇဝႃႈၾရင်ႇ ၶႄႇ ၵဝ်းလီ ယီႇပုၼ်ႇၶဝ်ၼႆႉ ၸိူဝ်းၼႆႉၵေႃႈ ၵဵပ်းၵိၼ်ၵဵပ်းသင်ႇၵၼ်ၼႃႇၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၵႆႇၽတ်းၽူင်ၵႃႇရီႇ သႂ်ႇပႃမိုၵ်ႇၼႆၶႃႈၼႃႇၼေႃႈ။ ၼႆႉၵေႃႈ ႁဝ်းၶႃႈတေသႂ်ႇပႃးၽၵ်းၼႆႉ တေမီးၽၵ်းသင်လၢႆလၢႆလႃႇ၊ ပေႃးဝႃႈၼႆၸိုင် တေမီးၽိတ်ႉယွၵ်ႇၼႃႇ၊ ၽိတ်ႉဝၢၼ် ၽိတ်ႉယွၵ်ႇ ဢၼ်သီၶဵဝ်ၶဵဝ်ၼႆႉၶႃႈၼႃႇ။ လႄႈၵေႃႈ တေမီးႁွမ်ယႂ်ႇ ၶႄႇရွတ်ႉ လႄႈၵေႃႈ ႁဵတ်းၶႃႈၼေႃႈ၊ ၼၼ်ႉၵေႃႈ ႁဵတ်းၼႆၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၽၵ်း တီႈႁဝ်းသႂ်ႇလေႃးၼႂ်းမေႇၼူးၽတ်းၽူင်ၵႃႇရီႇၼႆႉၶႃႈ။ သႂ်ႇၼမ်ႉသုပ်းသွၵ်ႉဢိတ်းၼိုင်ႈၼႆႉ ၵူဝ်မၼ်းမႆႈမေႃႈ ၵူဝ်မၼ်းၶႅမ်ႉၼၼ်ႉၶႃႈၼႃႇ။ ပေႃးမၼ်းၶႅမ်ႉၼႆ ရူတ်ႉၶျၢတ်ႈမၼ်းတေဢမ်ႇပေႃးဝၢၼ်။ ႁဝ်းၵေႃႈမႃးသႂ်ႇပႃမိုၵ်ႇႁဝ်း တီႈဢၼ်ႁဝ်းလူၵ်ႈဝႆႉ တူမ်ႈဝႆႉမိူဝ်ႈၵႆႈၼၼ်ႉၶႃႈၼႃႇ။ ၼႆႉၵေႃႈ တေပဵၼ်မေႇၼူးတဵတ်ႇ မေႇၼူးလင်ဢၼ်ၼိုင်ႈ ၶွင်ပီႈၼွင်ႉထႆးၶဝ်ၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ်ၽၵ်းၼႃႈငၢၼ်း တေပဵၼ်ဢႃႁၢၼ် ၽၼၵ်ႉငၢၼ်းၶႃႈၼေႃႈ၊ ၶဝ်ၽၵ်းၵူၼ်းႁဵတ်းၵၢၼ် ၵပ်းၾုတ်ႉသတၢပ်ႉၼၼ်ႉၶႃႈၼႃႇ။ ဢေႃႈၶႃႈ ၶႂ်ႈၽၢၵ်ႇထိုင်ပီႈၼွင်ႉၶဝ် ပေႃးၽၢၼ်ႇမႃးႁၼ်ၶလိပ်ႉဝီႇတီႇဢူဝ်ႇၶႃႈၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းမၼ်း တၢင်းၽဵတ်ႉၶႃႈ မိူင်းသႅင်ဝလွၵ်ႉ လႄႈ တၢင်းယူႇထုပ်ႉၶႃႈ မိူင်းသႅင်ဝလွၵ်ႉၼႆၶႃႈၼေႃႈ။ ပိူဝ်ႈပဵၼ်တၢင်းႁႅင်းၸႂ်ၶႃႈ ၵွင်သၢင်ႈဝီႇတီႇဢူဝ်ႇဢွၵ်ႇမႃးမႂ်ႇမႂ်ႇ မႃးသျႄးတၢင်းႁူႉတၢင်းႁၼ် မႃးသျႄးဢၢႆႇတီႇယႃႇပၼ်ပီႈၼွင်ႉၶဝ် လႆႈႁပ်ႉႁူႉႁပ်ႉတူၺ်းၵၼ်ၶႃႈၼေႃႈ။ လႆႈႁပ်ႉႁူႉ လႆႈလူလႆႈတူၺ်း လႆႈၸူမ်းၵၼ်ထႅင်ႈၶႃႈ။ ဢၼ်ၼႆႉၵေႃႈ တေပဵၼ်သွတ်ႉၽတ်းၽူင်ၵႃႇရီႇၼႆႉ ႁဝ်းသႂ်ႇသွတ်ႉမၼ်းလူင်းၵႂႃႇၼႆႉၵေႃႈ ႁဝ်းၵေႃႈတေလႆႈၵူၼ်း တေလႆႈၵူၼ်း တေလႆႈတဝ်သေသေၼၼ်ႉၶႃႈၼႃႇ။ ယႃႇပေႁႂ်ႈမၼ်းမႆႈ ယႃႇပေႁႂ်ႈမၼ်းၶႅမ်ႉၼၼ်ႉၶႃႈၼေႃႈ။ ပေႃးမၼ်းမႆႈမၼ်းၶႅမ်ႉၼႆ ရူတ်ႉၶျၢတ်ႈမၼ်းၵေႃႈ တၢင်းဝၢၼ် ၶႂၢမ်းဢရွႆႇမၼ်းၵေႃႈ တေႁၢႆၵႂႃႇၸွမ်း ၵိၼ်မႆႈၵိၼ်ၶႅမ်ႉၶႃႈၼႃႇ။ လႄႈၵေႃႈ မႃးၽိူမ်ႉ ႁႂ်ႈမၼ်းၶဵမ်ႈၶူၼ်ႈဢိတ်းၼိုင်ႈၼႆၶႃႈၼႃႇၼေႃႈ။ မႃးၽိူမ်ႉၶႂၢမ်းၶဵမ်ႈလူၺ်ႈသီႇဢိဝ်ႇၶၢဝ်ၼႃႇၼေႃႈ။ ဢၼ်ၼၼ်ႉ ၽိူမ်ႉသီၽတ်းၽူင်ၵႃႇရီႇထႅင်ႈဢိတ်းၼိုင်ႈ ႁႂ်ႈမၼ်းမီးသီသၼ် မၼ်း ႁႂ်ႈမၼ်းလီၵိၼ်လီတူၺ်း လႄႈၵေႃႈ လႅပ်ႈဝၢၼ်တႄႉတႄႉၼႆၶႃႈၼႃႇ။ ဢၼ်ၼႆႉၵေႃႈ ၽၵ်းႁဝ်းၵႆႇႁဝ်း ပႃႇမိုၵ်ႇႁဝ်းသူၼ်းၼႆႉၵေႃႈ ႁဝ်းၵေႃႈမႃးသႂ်ႇ တူပ်ႇထႃႈလူၺ်ႈ တူၼ်ႈႁွမ်ၵမ်းပိုၼ်းၼႆၶႃႈၼႃႇၼေႃႈ။ ၵမ်းပိုၼ်းၼႆႉ မိူင်းႁဝ်း ၽၵ်းၵမ်းပိုၼ်းၼႆႉ ပဵၼ်ႁွင်ႉသင်ႁူႉၶႃႈၼႃႇ။ ဢၼ်ၼႆႉ ၼႃႈတႃၶဝ်ႈၽၵ်းၽၼၵ်ႉငၢၼ်းၼႆႉၵေႃႈ ပမၢၼ်ၼႆႉၶႃႈ။ ဢၼ်ၼႆႉၵေႃႈ တေပဵၼ်သျႅပ်ႉယႂ်ႇ ၸၢၵ်ႇလၢၼ်ႉလိင်းၶူၺ်ႇသိၼ်း ၵေႃႉၼိုင်ႈၼႆၶႃႈၼႃႇၼေႃႈ။ သုတ်ႇလဵဝ်ၵၼ် တင်းႁဝ်းႁဵတ်းၵိၼ်ႁဵတ်းၶၢႆၶႃႈၼႃႇ။ ပေႃးပီႈၼွင်ႉၶဝ်ၵႄႈၵိၼ်ၼႆၵေႃႈ တူၺ်းဢဝ်သုတ်ႇၼႆႉ သႃမၢတ်ႈႁဵတ်းၵိၼ်လႆႈ တီႈႁွင်ႈတီႈႁိူၼ်း ႁဵတ်းလဵင်ႉပေႃႈလဵင်ႉမႄႈလႆႈၶႃႈ ႁဵတ်းလဵင်ႉယၢတ်ႈပီႈၼွင်ႉလႆႈၶႃႈၼႃႇ။ ဢၼ်ၼႆႉၵေႃႈ ၽၵ်းၶဝ်ႈဝၼ်းၶႃႈၼႃႇ ႁဝ်းၵေႃႈလႆႈမီး တႅင်တၢမ် ၵႆႇၽတ်းၽူင်ၵႃႇရီႇ သႂ်ႇပႃမိုၵ်ႇ လႄႈၵေႃႈ ၽၵ်းၵၢတ်ႇလုင်း ၽတ်းၼမ်ႉပႃၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ပေႃးၶႃႈ ယဝ်ႉယႃႇၶျေႇၶျႃႇလီငၢမ်းယဝ်ႉၼႆ ၵမ်းၼႆႉၵေႃႈ ႁဝ်းၶႃႈတေၸူပ်းၼႃႈၵိၼ်ၶဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဢႃႁၢၼ် ၵပ်းၶဝ်ႈၽၼၵ်ႉငၢၼ်း သတႃႇၾုတ်ႉၼႆၶႃႈၼေႃႈ။ ဢေႃႈၶႃႈ ၺႃးၵၼ်ထႅင်ႈ ၼႂ်းဝီႇတီႇဢူဝ်ႇမႂ်ႇ ႁူဝ်ၼႃႈၶႃႈၼေႃႈ။ ၶႃႈ တုင်းတၢင်းမႂ်ႇသုင်ၵူႈၵေႃႉၶႃႈ။